ဝၢၼ်သင်သေလႄႈ ႁွင်ႉၶႃႈမႃးလဵင်ႉလဝ်ႈ ပဵၼ်တႄႉပဵၼ်ဝႃႈလႃႇဢေႈ။ ဢေႃႈ ႁဝ်းၶႃႈယိၼ်းသဵင်ၶၢဝ်ႇဝႃႈ ၸူၼ်ၶိုၼ်ႈႁိူၼ်းလုင်းလွႆၼႆၶႃႈဝႃႈ။ ဢေႃႈ လွင်ႈၸူၼ်ၶိုၼ်ႈႁိူၼ်းၶႃႈၶမ်ႈဝၢင်းႁႃႉ။ ဢေႃႈ ဢေႃႈ ၸႂ်ႈ။ သမ်ႉမီးလွင်ႈသင်လႃႇဢေႈ။ ပိူၼ်ႈဢဝ်ၵွင်ႈမႃးယိုဝ်းလုင်းလွႆၼႆႉ မႃးဢွၵ်ႇၾႆး။ တီႈၼႃႈဢူၵ်းၵေႃႈ ဢမ်ႇပဵၼ်သင်၊ ပဵၼ်ၵွင်ႈႁၢင်ႈႁႃႉ ၵွင်ႈယၢဝ်းႁႃႉ ၵွင်ႈပွတ်းႁႃႉ ၵွင်ႈၸၢၵ်ႈၶိူဝ်းႁႃႉ။ ဢေႈ မၼ်းၸႂ်ႈသင် ပျေႃႇသမ်ႉ ၶႃႈၵေႃႈဢမ်ႇမီးၵႃႇထႃႇႁႃႉ မေႃၵႃႇထႃႇသင်။ ဢႃႈ။ ဢၼ်ၶဝ်ဢဝ်ၵွင်ႈယိုဝ်းမႃးၼႆႉ ဢမ်ႇၸႂ်ႈဝႃႈ ဢၼ်သူၸဝ်ႈထၢင်ႇပဵၼ်ၵွင်ႈပွတ်း ၵွင်ႈယၢဝ်း ၵွင်ႈၸၢၵ်ႈၶိူဝ်း မၼ်းဢမ်ႇၸႂ်ႈသင်။ ဢေႃႈ ဢေႃႈ ဢေႃႈ။ မၼ်းပဵၼ်ၵွင်ႈပဝ်ႇၾႆးဢႃႈ။ လုင်းၼႆႉသမ်ႉပဵၼ်ၵူၼ်းတွင်းၸၢတ်ႈ လုင်းၼႆႉသမ်ႉၵိုင်ႇပဵၼ်ၵူၼ်းမေႃလၢတ်ႈ ၸၢတ်ႈၵွၼ်ႇဝၼ်းလင် လုင်းပဵၼ်သင် ၽႂ်ၶႂ်ႈထၢမ်သင်ၵေႃႈ လုင်းတေလၢတ်ႈ။ လုင်းၼႆႉသမ်ႉပဵၼ်ၵူၼ်းတွင်းၸၢတ်ႈ ၶႂ်ႈထၢမ်သင်ၵေႃႈ ၶဝ်ႈမႃးထၢမ်။ လုင်းၼႆႉသမ်ႉပဵၼ်ၵူၼ်းတွင်းၸၢတ်ႈ လုင်းၼႆႉသမ်ႉၵိုင်ႇပဵၼ်ၵူၼ်းမေႃလၢတ်ႈ ၸၢတ်ႈၵွၼ်ႇဝၼ်းလင် လုင်းပဵၼ်သင် ၽႂ်ၶႂ်ႈထၢမ်သင်ၵေႃႈ လုင်းတေလၢတ်ႈ။ လုင်းၼႆႉသမ်ႉပဵၼ်ၵူၼ်းတွင်းၸၢတ်ႈ ၶႂ်ႈထၢမ်သင်ၵေႃႈ ၶဝ်ႈမႃးထၢမ်။ မိူဝ်ႈၵွၼ်ႇၼႆႉ လုင်းၼႆႉပဵၼ်ၸဝ်ႈၶုၼ်သၢင်လူင်ၼႆလႄႈ ပေႃးဝႃႈႁူဝ်ၶမ်ႈမႃးၼႆ ဢဝ်လၢဝ်သႂ်ႇပႃႉၼႆၵေႃႈ ႁွႆး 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 ႁႂ်ႈယိင်းၶဝ်လႆႈႁၼ်လႅင်းၵၢင်ၶမ်ႈၼၼ်ႉၼႃႇ။ ပေႃးဝႃႈၵၢင်ၼႂ်မႃးၼႆ သမ်ႉလုင်းသမ်ႉလႆႈၵႂႃႇၵူႈ ၵူႈ ၵူႈၶိုၼ်းၼႆ လုင်းၵေႃႈလဵဝ်ၵူၺ်း ၽဵဝ်ႈလၢဝ်ႁွႆႈလၢဝ်ၼႆႉ မၼ်းႁိူဝ်ႉ။ ၵွပ်ႈၼၼ် လုင်းၼႆႉ ဢမ်ႇၶႂ်ႈပဵၼ်ၶုၼ်သၢင်ယူႇၼိူဝ်တွင်ႉၽႃႉ ၶႂ်ႈၵႂႃႇယူႇငရၢႆးၵူၺ်းယိင်း။ ဢီႈသင်လႄႈ သမ်ႉၶႂ်ႈယူႇမိူင်းငရၢႆးၶႃႈလႃႇ။ တီႈၼိူဝ်တွင်ႉၽႃႉၼႆႉ မၼ်းမီးလုင်းၵေႃႉလဵဝ်ၵူၺ်းဢႃႈ ၵူၼ်းမီးလုင်းၵေႃႉလဵဝ်ၵူၺ်း။ ဢေႃႈ ၶႂ်ႈယူႇငရၢႆး ငရၢႆးၼႆႉ ၵူၼ်းၼမ်။ ဢေႃႈ။ ပိူၼ်ႈဝႃႈ ပေႃႈလုင်းမီးၼႃႈမွၵ်ႇ ၽူႈယိင်းပေႃးၸွတ်ႇလဵပ်ႈၸွမ်းတူဝ်။ ပိူၼ်ႈဝႃႈ ပေႃႈလုင်းမီးၵႃႇထႃႇ မႄႈယိင်းၼၢင်းယႃႇလႅၼ်ႈၸွမ်းႁႃ။ ပိူၼ်ႈဝႃႈ ပေႃႈလုင်းမီးငိုၼ်းၶမ်း ၵူၼ်းမႃးႁႃဢမ်ႇၽၢတ်ႇသေၵမ်း။ မၢင်ၵမ်းမၢင်ၵမ်းလီၶူဝ်ၼႃႈ မၢင်ၵမ်းမၢင်ၵမ်းလီၸၢၼ်ၼႃႈလွင်ႈၵူၼ်း မၢင်ၵမ်းမၢင်ၵမ်းလီၸၢၼ်ၼႃႈတႄႉယဝ်ႉ။ ပိူၼ်ႈဝႃႈ ပေႃႈလုင်းမီးၼႃႈမွၵ်ႇ ၽူႈယိင်းပေႃးၸွတ်ႇလဵပ်ႈၸွမ်းတူဝ်။ ပိူၼ်ႈဝႃႈ ပေႃႈလုင်းမီးၵႃႇထႃႇ မႄႈယိင်းၼၢင်းယႃႇလႅၼ်ႈၸွမ်းႁႃ။ ပိူၼ်ႈဝႃႈ ပေႃႈလုင်းမီးငိုၼ်းၶမ်း ၵူၼ်းမႃးႁႃဢမ်ႇၶၢတ်ႇသေၵမ်း။ မၢင်ၵမ်းမၢင်ၵမ်းလီၶူဝ်ၼႃႈ မၢင်ၵမ်းမၢင်ၵမ်းလီၸၢၼ်ၼႃႈလွင်ႈၵူၼ်း မၢင်ၵမ်းမၢင်ၵမ်းလီၸၢၼ်ၼႃႈတႄႉယဝ်ႉ။ လုင်းသြႃႇတေလႆႈၸွႆႈသင် လၢတ်ႈမႃးလူး။ ၽူဝ်ၶႃႈၵႂႃႇဢဝ်မေးၼွႆႉမေးၼၢင်း တေႃႈလဵဝ်ၼႆႉ ငိုၼ်းၶမ်းၵေႃႈ ဢဝ်ၵႂႃႇပၼ်မေးၼွႆႉမေးၼၢင်းသေမူတ်းၶႃႈ။ တႆႈတဵင်းတႆႈဢၢင်းပႅင်ႇၶႃႈၽွင်ႈ ၶႃႈသဵင်ႈၶဝ်ႈၵေႃႈ ဢမ်ႇပဵၼ်သင်ၶႃႈ။ ငိုၼ်းၼႆႉသဵင်ႈၶဝ်ႈၵေႃႈ ၶႃႈဢမ်ႇၵူဝ်သဵင်ႈ ၶႃႈတေဢဝ်မႃးပၼ် ၼင်ႇႁိုဝ်တေလႆႈၽူဝ်ၶႃႈၶိုၼ်းၵေႃႈယဝ်ႉဢႃႈ။ ဢၼ်သဵင်ႈၶဝ်ႈတေပၼ်ၼႆႉတႄႉ လုင်းတေၸွႆႈ လုင်းသြႃႇတေၸွႆႈ။ ၶိုဝ်းၽူဝ်ၶႃႈပွၵ်ႈမႃးၵေႃႈယဝ်ႉဢႃႈ။ ဢေႃႈ မႂ်း ပဵင်းၼႃႈ။ ဢဝ် လုင်းတေၸွႆႈသီတဵၼ်းတႆႈဢၢင်းၼႆႉ ၵမ်းၼႆႉ ႁႂ်ႈၽူဝ်ၼၢင်းပွၵ်ႈမႃးၶိုၼ်း။ ဢေႃႈၶႃႈ ၼႃႈ။ ဢေႃႈၶႃႈ ယႃႇမႆႈၸႂ်။ ဢေႃႈၶႃႈ ၼႆႉလူးသမ်ႉ။ မိူဝ်ႈလဵဝ် ၶႃႈမႃးယွၼ်းတၢင်းၸွႆႈထႅမ်သြႃႇဢိတ်းၶႃႈ။ ၶႃႈၵေႃႈ ဢမ်ႇၶႂ်ႈႁၼ်ၽူဝ်ၶႃႈ။ မိူဝ်ႈလဵဝ်ၼႆႉ ၼင်ႇႁိုဝ်တေဢွၵ်ႇႁိူၼ်းၶႃႈၵႂႃႇၼႆၵေႃႈ ႁႂ်ႈမၼ်းၵႂႃႇဝႆးဝႆးၶႃႈ။ မိူဝ်ႈလဵဝ်ၼႆႉ ၶႃႈမႃးယွၼ်းတၢင်းၸွႆႈလိူဝ်လႄႈ ႁႂ်ႈသြႃႇၸွႆႈထႅမ်ၶႃႈဢိတ်းၵမ်း။ ဢေႃႈ ၵေႃႉၼႆႉသမ်ႉ ၶႂ်ႈႁွင်ႉၽူဝ်မၼ်းမႃး၊ ၵေႃႉၼႆႉသမ်ႉ ၶႂ်ႈပႅတ်ႈၽူဝ်ၵဝ်ႇ။ ငိုၼ်းၼႆႉ သဵင်ႈၵိုဝ်ႇၵေႃႈ ဢမ်ႇပဵၼ်သင်၊ ပေႃးၽူဝ်ၶႃႈဢွၵ်ႇၵႂႃႇၵေႃႈယဝ်ႉ၊ ပေႃးၽူဝ်ၶႃႈပႅတ်ႈၵႂႃႇၵေႃႈယဝ်ႉၶႃႈ။ ပဵၼ်ၼႃႇ လုင်းသြႃႇတေသီတဵၼ်းၼႆႉလီလီၵေႃႈ တေတႆႈတဵၼ်းႁႂ်ႈၵေႃႈ ဢၼ်ၼၢင်းဢမ်ႇၶႂ်ႈလႆႈၽူဝ်ၵေႃႈ တေလိုပ်ႈပၢႆႈၼႃႇ၊ ဢၼ်ၵေႃႉၶႂ်ႈလႆႈၽူဝ်ၶိုၼ်းၼႆၵေႃႈ တေလိုပ်ႈႁႂ်ႈမႃးၶိုၼ်း ဢေႃႈ ဢမ်ႇလႆႈ တေႁွင်ႉမႃးၶိုၼ်းၼႃႇ။ ဢေႃႈၶႃႈ ယႃႇမႆႈၸႂ် လုင်းသြႃႇတေၶပ်ႉၶိုၼ်းၼႃႇ။